မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 1 လိူၼ်ထူၼ်ႈ 7 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းၶႃႈ။ ၼႆႉၵေႃႈ မီးၽူႈၸၢႆးၵေႃႉၼိုင်ႈၶႃႈ ယိုဝ်းၼူၵ်ႉၼေႃႈ။ ပေႃးဝႃႈၼူၵ်ႉတူၵ်းယဝ်ႉၼႆ မၼ်းၸၢႆးၶိုင်လုၺ်းၼမ်ႉၵႂႃႇဢဝ်ၼူၵ်ႉ ႁႅဝ်ၵေႃႈ ဢဝ်ၸူမ်ၼမ်ႉႁၢႆလၢႆၵႂႃႇၼႆၶႃႈ။ ဢေႃႈ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းလၢႆးႁူဝ်ယွႆႈယႅမ်ႈမၼ်းၶႃႈၼေႃႈ။ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 6 ပီ 2025 ၶၢဝ်းယၢမ်းၵၢင်ၶမ်ႈ 4 မူင်းၶိုင်ႈပၢႆၼၼ်ႉ ႁူင်းပလိၵ်ႈ ၶျိမ်ၽရီႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းၸူမ်ၼမ်ႉ။ ႁဵတ်းၼၼ်ႁႅဝ်ၵေႃႈ ၸင်ႇလႆႈၵပ်းသိုပ်ႇၵပ်းသၢၼ် တင်းလၢႆပႃႈလၢႆၾၢႆႇသေ လႆႈလူင်းပိုၼ်ႉတီႈ ၵႂႃႇၵူတ်ႇထတ်းတူၺ်း ၵႂႃႇၸွႆႈထႅမ်ၼႆၶႃႈၼေႃႈ။ ပိူင်ပဵၼ်ၼႆႉတႄႉၵေႃႈ ပဵၼ်ၵႂႃႇတီႈ ၸႄႈဝဵင်းပၢင်ၼမ်ႉပရဵဝ်ႈ ၸႄႈတွၼ်ႈ ၶျႃႇၶျိူင်းသဝ်းၼႆၶႃႈ။ တီႈဢၼ်ပဵၼ်ၼၼ်ႉၼႆႉ မၼ်းပဵၼ်ၼမ်ႉၼွင်ၵႂၢင်ႈ မိူၼ်ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ။ တၢင်းလိုၵ်ႉမၼ်းၼႆႉတႄႉၵေႃႈ 3 မဵတ်ႉၼႆၶႃႈ။ ၼႂ်းၼွင်ၼၼ်ႉၵေႃႈ မီးတူၼ်ႈယိူဝ်ႈတူၼ်ႈယႃႈ သမ်ႉပေႃးတဵမ်ၵႂႃႇသဵင်ႈၶႃႈၼေႃႈ။ ႁိမ်းၾင်ႇၼွင်ၼၼ်ႉၵေႃႈမီး ၵေႃႉပဵၼ်မေးၼၢင်းဝႃႈ ယၢတ်ႈပီႈၼွင်ႉၼႆၶႃႈၼေႃႈ ၵေႃႈမႃးပႂ်ႉတူၺ်း လူၺ်ႈတၢင်းမႆႈဢူၵ်းမႆႈၸႂ်ၶႃႈ။ ယၢတ်ႈပီႈၼွင်ႉမၢင်ၸိူဝ်းၵေႃႈ ဢဝ်တင်းတဵၼ်းႁွမ်မႃး သင်ဝႃႈၸိူဝ်းၼႆႉၶႃႈၼေႃႈ ၵႂႃႇယွၼ်းသူးတိုင်ၵၢဝ်ႇ ႁႂ်ႈလႆႈႁူပ်ႉထူပ်းႁၼ်တူဝ် မၼ်းၸၢႆးဝႆးဝႆးၼႆၶႃႈ။ မၼ်းၸၢႆးၼၼ်ႉတႄႉၵေႃႈ မီးၸိုဝ်ႈဝႃႈ ၼၢႆးသုရၽူင်း ဢႃႇယုလႆႈ 35 ပီၼႆၶႃႈဢေႃႈ။ ဢေႃႈ ႁဵတ်းၼၼ်ႁႅဝ်ၵေႃႈ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၸွႆႈ မိူၼ်ၼင်ႇဝႃႈ ၸွမ်းႁႃ လမ်ၼမ်ႉၸွမ်းႁႃၸိူဝ်းၼႆႉ ၸႂ်ႉၶၢဝ်းယၢမ်းယူႇမွၵ်ႈ 4 ၸူဝ်ႈမူင်းၶႃႈ။ ၶၢဝ်းယၢမ်းႁွတ်ႈထိုင်မႃး ၵၢင်ၶိုၼ်းလိုၵ်ႉၶႃႈၼေႃႈ 9 မူင်းပၢႆၵေႃႈ ဢမ်ႇပႆႇႁၼ်။ ၾၢႆႇၼိုင်ႈ ၼႂ်းၼမ်ႉၵေႃႈ ၵတ်းမႃးတိၵ်းတိၵ်းယဝ်ႉ ႁဵတ်းၼႆႁေလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈၵိုတ်းလိုဝ်ႈၵႂႃႇၶႃႈ။ ႁႅဝ်ၵေႃႈ တေသိုပ်ႇႁႃထႅင်ႈ ၼႂ်းဝၼ်းသိုပ်ႇမႃး ႁဵတ်းၼႆၼၼ်ႉၼႃႇၼေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈ ဢၼ်ပဵၼ်ၽူႈၸၢႆးၵေႃႉၼိုင်ႈ ဢႃႇယုလႆႈ 47 ပီ ပဵၼ်ဢူၺ်းၵေႃႉ ၵူၼ်းၵေႃႉဢၼ်ႁၢႆလၢႆၵႂႃႇၼၼ်ႉၶႃႈၼႃႇ ၵေႃႈလၢတ်ႈဝႃႈ မိူဝ်ႈၽွင်းၼၼ်ႉၼၼ်ႉၼႆၶႃႈၼေႃႈ ပဵၼ်ၽွင်းတီႈၶဝ်လိုဝ်ႈၵၢၼ်လိုဝ်ႈငၢၼ်းႁေ ၶဝ်ႁဵတ်းၵၢၼ်ႁူင်းၵၢၼ်ႁူင်းငၢၼ်းၶႃႈၼႃႇ ၶဝ်ၼႆႉၵေႃႈလႆႈဢွၼ်ၵၼ်မႃးႁႃၼူၵ်ႉႁႃၼူ ႁိမ်းႁွမ်းၸိူဝ်းၼႆႉ ပိူဝ်ႈတႃႇမႃးႁဵတ်းပဵၼ်ၽၵ်းၵပ်းၼမ်ႉမဝ်းႁဵတ်းၼႆၶႃႈဢေႃႈ။ ၼႂ်းဝၼ်းၼၼ်ႉၼႆႉ ဢၼ်မၼ်းၸၢႆးၼႆႉၵေႃႈ သမ်ႉပႆၵႂႃႇထႅင်ႈတၢင်းၼိုင်ႈ ႁဵတ်းၼႆၼႃႇ။ ဢေႃႈ ၼၢႆးသုရၽူင်းၼႆႉၵေႃႈ လႅပ်ႈတေၸုၵ်းႁေၵေႃႈ ယိုဝ်းၼူၵ်ႉယူႇၶႃႈ။ ၽိူဝ်ႇဝႃႈၼူၵ်ႉတူၵ်းယဝ်ႉၵေႃႈ ၶႃႈလမ်းဝႃႈ မၼ်းၸၢႆးၼႆႉ လႅပ်ႈတေလုၺ်းၼမ်ႉႁေ ၵႂႃႇဢဝ်ၼူၵ်ႉဢၼ်မီးဝႆႉယူႇတီႈၾင်ႇၼိုင်ႈ ႁဵတ်းၼႆၼႃႇ ပိူဝ်ႈတႃႇဢဝ်ၼူၵ်ႉမႃးႁဵတ်းၸိူင်ႉၼႆ။ ဢၼ်မၼ်းၸၢႆးတႄႉၵေႃႈ ဝူၼ်ႉဝႃႈ လႅပ်ႈတေပဵၼ်ၶႃဢွၵ်ႇၵဵဝ်ႇႁေ ဢမ်ႇၼၼ်ၵေႃႈ ယိူဝ်ႈယႃႈၸိူင်ႉၼႆၼႆႉ မၼ်းမႃးၵဵဝ်ႇမႃးႁၢင်ႈၶႃမၼ်းႁေလႄႈ ႁဵတ်းႁႂ်ႈမၼ်းဢမ်ႇၸၢင်ႈလုၺ်းၼမ်ႉႁေ ၸူမ်ၼမ်ႉၵႂႃႇႁိုဝ်လႄႈ ၸိူင်ႉၼႆယူႇ ၸိူင်ႉၼႆၶႃႈဢေႃႈ။ ၽိူဝ်ႇဝႃႈမၼ်းႁၼ်ဢူၺ်းၵေႃႉမၼ်းယဝ်ႉၵေႃႈ မၼ်းၵေႃႈႁွင်ႉသႅၼ်ႇ ႁွင်ႉသႅၼ်ႇႁိုဝ်ၵေႃႈ ဢမ်ႇတၵ်ႉသဵင်ၼၼ်ႉၶႃႈၼႃႇၼေႃႈ။ ၸင်ႇလႆႈယွၼ်းတၢင်းၸွႆႈထႅမ်ၶဝ် ၽူႈမီးပုၼ်ႈၽွၼ်းၶဝ် မႃးၸွႆႈႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းလွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၼႆၶႃႈၼႃႇ။ တူဝ်မၼ်းၼႆႉတႄႉၵေႃႈ ၸဝ်ႈၼႃႈတီႈၶဝ်ႁၼ်ႁႃႉၼႆ ပႆႇမီးၶၢဝ်ႇငၢဝ်းၶိုပ်ႈၼႃႈဢီႈသင်မႃးၼႆၶႃႈဢေႃႈ။ တေႃႇထိုင်ဝၼ်းထီႉ 30 ၵၢင်ၶမ်ႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈၼႃႇ။ ၶၢဝ်ႇႁူဝ်ၼႆႉၵေႃႈ လႆႈႁၼ်ပိူၼ်ႈဢွၼ်ၵၼ်သိုပ်ႇပိုၼ်ၽႄႈ ယဝ်ႉၵေႃႈ ပၼ်တၢင်းႁၼ်ထိုင်တင်းၼမ်တင်းလၢႆၶႃႈၼႃႇ။ မၢင်ၸိူဝ်းၵေႃႈဝႃႈ ဝူတ်ႈဝဵၼ်းၵၢမ်ႇဢၼ်ဝႃႈၼႆႉ မၼ်းတွပ်ႇတႅၼ်းဝႆးၼႃႇ ယွၼ်ႉပိူဝ်ႈဝႃႈ ၵႂႃႇႁႃၼူႁႃၼူၵ်ႉ ၵႂႃႇယိုဝ်းၼူၵ်ႉယိုဝ်းၼူၼႃႇၼေႃႈ ဝူတ်ႈၵေႃႈတွပ်ႇတႅၼ်းၶိုၼ်းၵမ်းလဵဝ်လႄႈ ၸိူင်ႉၼႆ ပိူၼ်ႈၵေႃႈပၼ်တၢင်းႁၼ်ထိုင်ႁဵတ်းၼႆ။ ပီႈၼွင်ႉၶႃႈလူး သမ်ႉႁၼ်ထိုင်ၸိူင်ႉႁိုဝ်ၶႃႈ ၵေႃႈတွင်ႈတွၵ်ႇလႆႈပၼ်တၢင်းႁၼ်ထိုင်မႃးလႆႈၼႆၶႃႈၼေႃႈ။ ၼင်ႇႁိုဝ်တေၸၢင်ႈပဵၼ်တွၼ်ႈသွၼ်လႄႈ ၸၢင်ႈလႆႈၾၢင်ႉသတိ လွင်ႈၵၢၼ်ယူႇၵၢၼ်သဝ်း ၵၢၼ်ၸႂ်ႉတိုဝ်း ပေႃးဝႃႈၸၢတ်ႈပၢၼ်ၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၼႆၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ၵူၼ်းယူဝ်းယူဝ်းတႄႉၵေႃႈ ပေႃးဝႃႈမီးသိၼ်ႁႃႈသဵၼ်ႈယူႇၼႂ်းတူဝ်ၼႂ်းၸႂ်တႄႉၵေႃႈ မၼ်းၵေႃႈလီၼႃႇယဝ်ႉၶႃႈၼေႃႈ။ ဢေႃႈၶႃႈ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈဢေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ။ ဢုပ်ႇဢူဝ်းၵၼ်လႆႈ လႅၵ်ႈလၢႆႈၵၼ်လႆႈၶႃႈ ၼႂ်းတွၼ်ႈဢုပ်ႇဢူဝ်းၼႆႉၶႃႈၼႃႇ။ မိူင်းဢၼ်ၼိုင်ႈ တီႈဢၼ်တေၸူမ်တႂ်ႈၼမ်ႉယဝ်ႉ ပဵၼ်လွင်ႈတီႈလီတူၵ်းၸႂ်တႄႉၸႂ်ယဝ်ႉၶႃႈ။ ပေႃးဝႃႈယူႇၵႆၵႆ ဢၼ်ပိူၼ်ႈဢဝ်လၢဝ်ထဵမ်ႁေထၢႆႇဝႆႉၼၼ်ႉ လီတူၵ်းၸႂ်ၼႃႇၶႃႈၼေႃႈ။ ၵူတ်ႇၼႆႉမၼ်းလဵၵ်ႉလဵၵ်ႉဢွၼ်ႇၵူၺ်းၶႃႈ မီးၼမ်ႉသမုတ်ႉတရႃႇ လွမ်ႉႁွပ်ႈဝႆႉ ႁဵတ်းၼႆၼၼ်ႉၼႃႇၼေႃႈ။ ၼမ်ႉၼႆႉႁမ်ႉမၼ်းၶိုၼ်ႈတိၵ်းတိၵ်းၶႃႈၼႃႇ ၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ ငူးလႄႈငိူၵ်ႈ ဢမ်ႇၵိၼ်ၶဝ်ႈႁႃႉၼႆ ၶဝ်တေႁဵတ်းပဵၼ်မိူၼ်ၸိူင်ႉဝႃႈ ႁူင်းၵုမ်းၶင်ၵူၼ်း ႁဵတ်းၼႆဝႆႉၶႃႈၼႃႇ။ ပေႃးဝႃႈယူႇဝႆႉတီႈၼႂ်းႁူင်းဢၼ်ၶဝ်ၵုမ်းၶင်ဝႆႉၼၼ်ႉတႄႉၵေႃႈ မၼ်းၵေႃႈဢမ်ႇမီးငူးဢမ်ႇမီးငိူၵ်ႈၶႃႈ။ ၵူၺ်းၵႃႈဝႃႈ သင်ၸိူဝ်ႉၼင်ႇဝႃႈ ၶဝ်လွမ်ပၢႆႈၸိူင်ႉၼႆၶႃႈၵႂႃႇၼေႃႈ။ ပေႃးဝႃႈပၢႆႈဢွၵ်ႇမႃးတီႈႁူင်းၼၼ်ႉၵေႃႈ တေၺႃးငိူၵ်ႈလႄႈတင်းငူး မၼ်းပွင်ႇဝႃႈ ငိူၵ်ႈလႄႈငူးၼႆႉ လွမ်ႉႁွပ်ႈဝႆႉႁူင်းသဝ်းၶဝ်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈၼႃႇ။ ၶႂ်ႈငိၼ်းပႃး ၶၼ်ငိုၼ်းတေႃႇလႃႇလႄႈ ငိုၼ်းမၢၼ်ႈၶႃႈ။ ဢေႃႈၶႃႈ တေၶတ်းၸႂ်ႁႃၶေႃႈမုၼ်းတူၺ်းၶႃႈၼႃႇ။ ပေႃးဝႃႈႁဝ်းၶႃႈတူၺ်းတီႈၼႂ်းၵူႇၵိူဝ်ႇၼႆၵေႃႈ တူၺ်းလႆႈယူႇၵူၺ်းၼႃႇ မၼ်းသမ်ႉၶႂ်ႈပိူင်ႈႁႅင်းဝႆႉၶႃႈၼႆႉၼႃႇ။ ၵွပ်ႈၼၼ်ၼႃႇဝႃႈ ၶႃႈတေၶတ်းၸႂ်ႁႃတူၺ်းၶႃႈၼေႃႈ။ ပေႃးလႆႈႁူႉၸိူင်ႉႁိုဝ် တေမႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈၼႃႇ။ ယူႇသႅၼ်ဝီ ႁႄႈထွမ်ႇယူႇ ဢေႃႈၶႃႈ ယိၼ်းၸူမ်းၶႃႈ ထွမ်ႇၵူႈဝၼ်း ဢေႃႈႁူဝ် ယိၼ်းၸူမ်းၼမ်ၼမ်ၶႃႈၼႃႇ။ ယိၼ်းၸူမ်းတီႈတူင်ႉတၵ်ႉလႄႈ ပၼ်တၢင်းႁၼ်ထိုင်ၵၼ်မႃးၼႆၶႃႈ။ မႃးထႅင်ႈၶႃႈၼေႃႈ ပီႈဢေႃႈၶႃႈ တႅမ်ႈမႃး မႂ်ႇသုင်ၶႃႈ သူင်ႇၶိုၼ်းမိူင်းၶႃႈလႄႈ ၶဝ်ပေႉမိူၵ်ႈမႆႈၶႃႈလႃႇၼေႃႈ ငိူၵ်ႈလႄႈငူးၵိၼ်ၶဝ် တေႁဵတ်းႁိုဝ်ၶႃႈလႃႇၼၼ်ႉၼႆၼေႃႈ။ တီႈမိူင်းဢမေႇရိၵႃႇၼႆႉၶႃႈၼႃႇ ပေႃးဝႃႈ ပိူၼ်ႈၵုမ်းတူဝ်လႆႈ ၵူၼ်းဢမ်ႇမီးဝတ်းဝႆႉ မၢင်မိူင်း မၢင်မိူင်းၼႆႉ ပိူၼ်ႈသူင်ႇပွၵ်ႈၶိုၼ်းမိူင်းၶႃႈၼေႃႈ။ ပိူၼ်ႈတေမၢင်ပွၵ်ႈၵေႃႈ သူင်ႇၵႂႃႇမိူင်းထီႉသၢမ် တၢင်ႇမိူင်းလႄႈ ၸိူင်ႉၼႆၵေႃႈ လႆႈႁၼ်မီးမႃးယူႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဢိင်ၼိူဝ်ငဝ်းလၢႆးလၢႆလွင်ႈ ပိုၼ်ႉတီႈမၼ်းၵေႃႈ သမ်ႉၵႆ မၼ်းမီးလႅၼ်လိၼ်တိတ်းၸပ်းၶႃႈၼေႃႈ။ ပေႃးမိူၼ်ၸိူင်ႉမိူင်းထႆးတႄႉၵေႃႈ ပိူၼ်ႈသူင်ႇပွၵ်ႈၶိုၼ်းလႅၼ်လိၼ် ၵွပ်ႈပိူဝ်ႈမၼ်းမီးလႅၼ်လိၼ်တိတ်းၸပ်းၵၼ် ႁဵတ်းၼႆၼႃႇၼေႃႈ။ ပေႃးဝႃႈမႃးလၢတ်ႈၼႂ်းတွၼ်ႈၼႆႉၶႃႈၼႃႇ မိူဝ်ႈၵူႈပွၵ်ႈၵူႈပွၵ်ႈၼႆႉ တီႈမိူင်းဢမေႇရိၵႃႇၼႆႉ ႁဝ်းၶႃႈၵေႃႈ ဢမ်ႇပေႃးလႆႈငိၼ်းၶႃႈၼေႃႈ ဝႃႈပိူၼ်ႈတီႉၺွပ်းၵႂၢတ်ႇလၢင်ႉ ၵူတ်ႇထတ်းၵူၼ်းဢမ်ႇမီးဝတ်းမီးဝႆႉ ႁဵတ်းၼၼ်ၸႂ်ႈၶႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ပိူၼ်ႈမီးလွင်ႈၶဵင်ႈၶႅင်ၵူတ်ႇထတ်းမႃးႁႅင်းၶႃႈဢေႃႈ။ ၵွပ်ႈပိူဝ်ႈသင်လႄႈ ပဵၼ်ႁဵတ်းၼၼ်လႃႇၼႆၸိုင်ၼႆ ယွၼ်ႉပိူဝ်ႈဝႃႈ မၼ်းမီးၵူၼ်းပၢႆႈၽေးမၢင်ၸိူဝ်းၶႃႈၼေႃႈ ၵူၼ်းဢမ်ႇမီးဝတ်းမီးဝႆႉမၢင်ၸိူဝ်းၼႆႉ ၶဝ်ၵေႃႈသမ်ႉၵႂႃႇႁဵတ်းသၢင်ႈလွင်ႈသုၵ်ႉယုင်ႈဢူၼ်ၵဝ်းၶႃႈၼႃႇ။ မိူၼ်ၸိူင်ႉဝႃႈ ၵႂႃႇႁဵတ်းဢမ်ႇလီဢမ်ႇလၵ်ႉၶႃႈၼေႃႈ ၵႂႃႇလၵ်ႉၶူဝ်းၶွင်ႁႃႉ ၽိတ်းၽႅၵ်ႇၽိတ်းမေႃးၵၼ်ႁႃႉ ႁဵတ်းလွင်ႈသုၵ်ႉယုင်ႈဢူၼ်ၵဝ်း ၼႂ်းဝၢၼ်ႈၼႂ်းဝဵင်းၼႂ်းပိုၼ်ႉတီႈ ႁဵတ်းၼႆၼၼ်ႉၶႃႈၼႃႇ။ မၼ်းၵေႃႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းပိူၼ်ႈၼႆႉၵေႃႈ ဢမ်ႇၸိူၵ်ႈဢမ်ႇၼႃႇလူဝ်ႇမႃး ႁဵတ်းၼႆၶႃႈ။ ပေႃးဝႃႈ ဢမ်ႇၸိူၵ်ႈဢမ်ႇၼႃႇလူဝ်ႇမႃး ႁဵတ်းၼႆၵေႃႈ မၼ်းၵေႃႈမီးလွင်ႈၸိူင်ႉၼႆမႃးၼၼ်ႉၼေႃႈၶႃႈ။ ၵွပ်ႈၼၼ်ၼေႃႈၶႃႈ ဢၼ်ပိူၼ်ႈၵႆႉဝႃႈ ပၢၼ်ပဵၼ်ၽဝႁႅင်းၵၢၼ်ၼႆႉ လူဝ်ႇလႆႈသတိယူႇသတိၵိၼ် ပႃၼေႃႈတူဝ်ၼိုင်ႈၵေႃႈ မၼ်းၼဝ်ႈတင်းသႃႇ ႁဵတ်းၼႆၼၼ်ႉၼႃႇၼေႃႈ။ မိူဝ်ႈလဵဝ်တႄႉၵေႃႈ ပိူၼ်ႈၵေႃႈၵႂၢတ်ႇလၢင်ႉၵႂၢတ်ႇထတ်းမူတ်းယဝ်ႉဝႃႈ ပေႃးဢမ်ႇမီးဝတ်းမီးဝႆႉ ၸိူင်ႉၼႆၼႆႉၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ၵူၼ်းတီႈၼႂ်းလူင်ဢၼ်ၵၼ် ၸႂ်ႈယဝ်ႉၶႃႈ မိူဝ်ႈလဵဝ်ၵူၼ်းတီႈၵုၼ်ဢၼ်ၼႆႉၶႃႈၼႃႇ ဢၼ်ၼမ်ႉတေထူမ်ႈၼႆႉ ၶဝ်ၵေႃႈၶတ်းၸႂ်ႁႃလၢႆးတၢင်း ငိူင်ႉပၢႆႈၵႂႃႇတၢင်ႇဝၢၼ်ႈတၢင်ႇမိူင်းယူႇ ႁင်းၽႂ်ႁင်းမၼ်းယဝ်ႉ ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းယိၼ်းၼမ်ထိုင်ၵူႈၵေႃႉၶႃႈၼေႃႈ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈဢေႃႈ။ မႂ်ႇသုင်ၶႃႈ။